သႅင်လီ ဢမ်ႇမီးၵူႈပႃး၊ ၼမ်ႉသႃႇ ဢမ်ႇမီးၵူႈလွႆ၊ သုၼ်ႇလီ လူဝ်ႇမေႃၵျၢမ်ႇ၊ ၵၢမ်ႇလီ လူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီ လူဝ်ႇမေႃၽုၵ်ႇ၊ လုၵ်ႈလီ လူဝ်ႇမေႃၸႂ်ႉ၊ သုမ်ႉတေလူႉပေႇၸိူၼ်း၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ပီႈလႄႈၼွင်ႉ ၼွင်ႉလႄႈပီႈ မိၵ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တီႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႄႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တီႈလႆႈတွင်ႈထၢမ် တီႈလႆႈတူင်ႉတၵ်ႉ တီႈလႆႈတႅမ်ႈတၢင်ႇၵၼ်ဝႆႉ ယူႇတၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တၢင်းတိၵ်ႉတွၵ်ႉ လႆႈပႃး မီးႁႂ်ႈပီႈၼွင်ႉဢမျႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်း လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိၵ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈ ႁူပ်ႉထူပ်းၺႃးၵၼ်။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၽိတ်ႉ လိူၼ် 7 လွင် 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းၼႆလႄႈ ပဵၼ်ဝၼ်းၽိတ်ႉ ၵွပ်ႈပိူဝ်ႈဝႃႈ လိူၼ် 7 တေလပ်းၼႂ်းဝၼ်းမိူဝ်ႈၽုၵ်ႈယဝ်ႉၶႃႈ။ လပ်းၽဵင်ႇပဵင်းၵၼ် တင်းမိူင်းတႆးလႄႈ မိူင်းထႆး။ ပေႃးပဵၼ်ဝၼ်းၽိတ်ႉၵေႃႈ တၵ်းတေလႆႈဢဝ်ၽိင်ႈထုင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လွင်ႈႁႆႈလွင်ႈတိုင်ႈ မွင်ဝၼ်းမွင်ဝူင်ႈၵေႃႈ တေပဵၼ်ၵွင်မွင်းသိူင်း၊ မွင်ဝၼ်းမွင်ဝူင်ႈၵေႃႈ တၵ်းတေလႆႈပဵၼ် သဵင်ၵွင်ၵုၼ်ယၢဝ်း လၢႆးႁႆႈၵွင် ၵႃၼူၵ်ႉၵႃတူဝ် လၢႆးႁႆႈၵွင် ၵႃလၢႆး ၵႃမိတ်ႈ ၵႃလႅဝ်း ၵႃၶွၼ်ႉ လၢႆးမွၵ်ႇမိုဝ်း ၸႃႉၸိူဝ်းၼႆႉၶႃႈ။ တေလႆႈလွင်ႈမူၼ်ႈတူၼ်ၸႂ်ပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဝၢၼ်ၶိူဝ်း လုၵ်ႈတႆးလူင် ပိၵ်ႉသ သမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ႉၼူၼ်ႉဢွၼ်ႇ ပဵၼ်ႁႅင်းၸူမ်းသူင်။ ထုင်ႉၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၽွင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႂ်တပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆပၼ် ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႃႇၼႅၼ်ႇၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႈ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈၽိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ မိုဝ်း 10 ၼိဝ်ႉ တၢင်ႇတီႈ ၸွမ်ႁူဝ် ၶႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး။ ႁူပ်ႉထူပ်းၺႃး ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈ ၽိင်ႈထုင်းပၢႆးမွၼ်း လင်ႇၵႃႇၵပ်ႈယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႈယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸဝ်ႈပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်မႃး မွင်တီႈၵေႃႈတၼ်းပိူၼ်ႈ ပေႃးၸႂ်လႄႈ မွင်တီႈဢမ်ႇတၼ်းၶိုတ်းဢေႃႈ။ ယႃႇပေၸႂ်လဵၵ်ႉၼေႃႈ။ မိူဝ်ႈၽုၵ်ႈၶတ်းၸႂ်ထႅင်ႈၶႃႈ ၵႂႃႇပူႇၸေႃႇမႃးထႅင်ႈ ၼင်ႇႁိုဝ်တေလႆႈတႆႈၵၼ် တႆႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈမိူင်းထႆး 15 ၶမ်ႈမိူင်းတႆး မၼ်းတေမႃးၶွႆႈၵၼ် ၼႂ်းလိူၼ် 7 လပ်းၼႆႉၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ပေႃးႁွတ်ႈၽႅဝ်ဝၼ်းတၼင်းလႃႇ ဝၼ်းၸၼ် တီႈ 15 ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ တႆႈပွင်လေႃးၵၼ်လီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ၸၼေႇ ဝၼ်းသဝ် တီႈ 13 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 13 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းမိူင်းၵူၼ်း မီးဢလၢင်း မီးဢမျၢတ်ႈ မီးတၢင်းတႃႇတီႈတေ တူၵ်းတၢင်းလူႉသုမ်း တၢၼ်ႇတီႈတေလႆႈမျၢတ်ႈ တၢၼ်ႇတီႈတေႁၢင်ႈလီလႅပ်ႈလဝ်း မိူင်းၵူၼ်းႁဝ်း ယူႇတီႈတူဝ်ၽႂ်ၸႂ်မၼ်း ႁဵတ်းဢၢင်ႈသၢင်ႈပွင် ၵုသူဝ်ႇလႄႈဢၵုသူဝ်ႇ ႁဵတ်းဢၢင်ႈသၢင်ႈပွင်လႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၶႃႈ။ ပေႃးၵႂႃႇယူႇၼႂ်းမိူင်းၽီ တေပဵၼ်ၽီၽၢၼ်ပီႈၽၢၼ်ၼွင်ႉၼႄႇ ၽၢၼ်ၵုသူဝ်ႇၼႄႇ ၵေႃႈတၵ်းတေလႆႈပဵၼ်လႆႈ။ ပေႃးၸိူင်ႉၼင်ႇၼၼ် ၼႂ်းမိူင်းၽီၼၼ်ႉ မၼ်းမီးဢလၢင်း မၼ်းမီးငိုၼ်းၶမ်း မၼ်းမီးဢမျၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈလႂ်ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈႁဝ်းတိုၵ်ႉယူႇၼႂ်းမိူင်းၵူၼ်းၼႆႉ ပဵၼ်ပုၼ်ႈၽွၼ်းလီၼႃႇဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈဝၼ်းသိၼ်ဝၼ်းၽြႃးၼႃႇ ၸိူဝ်းၸႃႉႁႅၼ်းဢူၼ်မွၵ်ႇဝႆႉမိူဝ်ႈၼႆႉၵေႃႈ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး တမ်းၶျႃးဝႆႉၼိူဝ်ၽိူၼ်ၶႃႈၼေႃႈ။ ဢူတ်ႇမွၵ်ႇၵေႃႈယဝ်ႉ ၵွၵ်းမွၵ်ႇၵေႃႈယဝ်ႉ ၶူဝ်းလူႇၵေႃႈယဝ်ႉ တေၵႂႃႇၵၢၼ်ၵႂႃႇၵျွင်း သူးတွင်းတိူင်ႇ ၵူဝ်းၵႂႆႇဝႆႉတီႈၼႃႈၶဵင်ႇၽြႃး မိူဝ်ႈၽုၵ်ႈၵၢင်ၼႂ်ၸဝ်ႉမႃး ၵျူဝ်းၸႃးလႆႈဢဝ်ၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ။ တေႁဵတ်းႁႂ်ႈတေဝတႃႇ သြႃႇသမႃး ၽီႁေႃၽီႁိူၼ်း တီႈပဵၼ်ပူႇပဵၼ်ၼၢႆးႁဝ်းၶႃႈ တီႈပိူၼ်ႈၸွမ်းလူလွမ်လုမ်းလႃးႁဝ်းယူႇ ၵူႈမိူဝ်ႈၵူႈဝၼ်းၼႆႉ ႁႂ်ႈပိူၼ်ႈလႆႈၵုသူဝ်ႇၸွမ်းႁဝ်း ပဵၼ်ပုၼ်ႈၽွၼ်းလီၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 7 ပွင်ႇဝႃႈပဵၼ်လိူၼ်မၵ်ႉၶၢမ်ႇ ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မိူဝ်ႈၽုၵ်ႈၼႆႉ လိူၼ် 7 တေလပ်းဢေႃႈ တေသဵင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ်လပ်းၼၼ်ႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼႆႉ တေၸႃႉလူင်းမိုဝ်းႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ၽူႈမီးပၵ်းပိူင်လႄႈယိူင်းမၢႆ ၵေႃႇတင်ႈပုၵ်းတင်ႈ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေးဢဵၼ်းဢၢၼ်း တီႈတေႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုၵ်း လွင်ႈၸွၵ်းလွင်ႈၵႃႈ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ လိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈလပ်း မီးလိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း၊ မီးလိူၼ်လွင်ႈၵေႃႈ တေလႆႈမီးလိူၼ်လပ်း။ လိူၼ်လပ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းၵၼ်ၶႃႈ။ မိူဝ်ႈၼင်ႇမိူဝ်ႈၽုၵ်ႈၼႆႉ တေတႆႈၵၼ်တင်းၼမ်ၶႃႈ။ တႆႈၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ၼင်ႇႁိုဝ်ၸိူဝ်းၸႃႉႁဝ်းၶႃႈ မိူဝ်ႈပူၼ်ႉမႃး ယၢမ်ႈႁူပ်ႉထူပ်းၺႃး လွင်ႈၽေးၶဵၼ်ဢၼ်ႇတရႄႇၵေႃႈယဝ်ႉ ဢမ်ႇဝႃႈၽေးၽီၽေးၼမ်ႉ ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈယွင်ႈမေႃႇထႃႇ လႆႈပဵၼ်တၵႃႇ လႆႈလူႇလႆႈတၢၼ်း လႆႈလူႇလႆႈလွင်ႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ မိူၼ်ၼင်ႇပိူၼ်ႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵမ်းၵေႃႈယူႇလီဝႃႈ ၵမ်းတၢင်းၶီၼမ်ဝႃႈ တၢင်းၵမ်ပျေႃႇမႃးဝႃႈ တၢင်းၵဵဝ်ႇၸၢမ်ႇဢွင်ႇဝႃႈ တၢင်းႁိူဝ်ႈလႅမ်ႈထွင်ႇပၼ် ၵႃႇယ ဝၸီႇ မၼေႃးၵမ်ႇ တူၵ်းယူႇၼႂ်းတၢင်းဝဝ်းမွင် တူၵ်းထွင်ႇတီႈလႂ်ၵေႃႈ ဢိုပ်းၶဝ်ႈဢိုပ်းၼမ်ႉ လႆႈၸွၼ်ႈၵိၼ်ၸွၼ်ႈယူႇ လႆႈၸိူဝ်းၵိၼ်ၸိူဝ်းယူႇ ၼၼ်ႉလူး။ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈထိုင်လႄႇၵၼ် ၶတ်းသီသုၵ်ႈသွႆးလၢင်ႉ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေႁိူဝ်ႈႁိူင်းပိူင်းသႂ်ၶႃႈ။ ဢယွႆႇၵႃႈလႂ်ၵေႃႈယဝ်ႉ ယူႇတူၵ်းဝၢၼ်ႈမိူင်းလႂ်ၵေႃႈယဝ်ႉ ပေႃးတၢင်းဝူၼ်ႉလီ မၼေႃးၵမ်ႇမူတ်းသႂ် ၸႂ်ၸတ်းၸၢင်ႇ တၢင်းလႅင်းပၢင်ႇမၼ်း တေထွင်ႇပိူင်းပၼ်တၢင်းဝူၼ်ႉလီယဝ်ႉလူး။ တၢင်းႁဵတ်းၵေႃႈတေလီဢေႃႈ၊ တၢင်းလၢတ်ႈၵေႃႈတေလီဢေႃႈ။ ၵမ်းၼၼ်ႉ တၢင်းၶီၸိူဝ်းၸႃႉမႃးသၢၼ်ၶတ်း ၽူႈႁဵတ်းဝူတ်ႈႁဵတ်းၵၢမ်ႇၸႃႉၸိူဝ်းၼႆႉၵေႃႈ တေၽၢတ်ႇတေယၢၼ်ၵႂႃႇၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ယႃႇပေလိုမ်းၼႃႈ၊ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈဢွၼ်ႇၵေႃႈလီၼႃႈ။ ၼင်ႇႁိုဝ်လုၵ်ႈဢွၼ်ႇႁဝ်း တေဢမ်ႇတူၵ်းတၢင်းလပ်းသိင်ႇ၊ ၶဝ်ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ၊ ပိင်ႇၺႃႇသီႉတၢင်းၶႅၼ်ႇလူင်ႉလႅၼ်ႇ၊ ပိင်ႇၺႃႇၽၢႆတၢင်းႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ၵွပ်ႈပိူဝ်ႈ ပေႃႈမႄႈၽူႈယႂ်ႇၵူၼ်းလူင် ႁၼ်တၢင်းဢယေးယႂ်ႇလုၵ်ႈလၢၼ်ပိူၼ်ႈ ထိုင်လႄႇၵၼ်တႆႈပၼ်ယူႇတႃႇသေႇ။ ၸိူဝ်းၸႃႉပိူၼ်ႈတႆႈတူၺ်းဢဝ်ၶႃႈ၊ လုၵ်ႈလၢင်းပိူၼ်ႈတိုဝ်ႉတၼ်း ဢမ်ႇဝႃႈယၢပ်ႇ ဢမ်ႇဝႃႈယၢၵ်ႈ ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉပွႆႇပႄႉလိူဝ်ႈၸႃႉလႃႉ ပွႆႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ပေႃႈမႄႈၵေႃႈဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵေႃႈတူၺ်းဢဝ်ၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄး ယူႇတီႈဝႃႈ ၽႂ်လႂ်ႁၼ်တၢင်းဢယေးယႂ်ႇ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၸိူဝ်းၸႃႉႁၼ်တူဝ် မၼ်းၵေႃႈဢုပ်ႇၵၼ်လႆႈ တိူင်ႇပၢင်ႇၵၼ်လႆႈ။ ၸိူဝ်းၸႃႉဢမ်ႇႁၼ်တူဝ် ႁဝ်းတေတိူင်ႇပၢင်ႇၸွမ်းပိူၼ်ႈ မၼ်းၵေႃႈတိူင်ႇပၢင်ႇဢမ်ႇလႆႈ။ ပေႃးၸိူင်ႉၼင်ႇၼၼ် တၢင်းလႅင်းပၢင်ႇ တီႈမၼ်းတေပေႃႇမႃး ထွင်ႇပိူင်းပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႃႇယ ဝၸီႇ မၼေႃးၵၢမ်ႇ ယူႇတီႈႁဝ်းႁၼ်တၢင်းဢယေးယႂ်ႇ ယူႇတီႈႁဝ်းႁၼ်တၢင်းလမ်ႇလွင်ႈ ႁဝ်းၶတ်းၸႂ်ၵျိူဝ်းၸႃးယဝ်ႉ မၼ်းတေပေႃႇမႃးၶႃႈ။ မိူၼ်ၼင်ႇမွင်ၵေႃႉ မိူဝ်ႈပူၼ်ႉမႃး ဢလူဝ်းလူဝ်းလူဝ်း ဢၢႆတူဝ်တူႇတူႇၼဝ်ႈၼဝ်ႈ ၼုင်ႈၶူဝ်းယွၵ်းတႃႇသေႇ ႁိူၼ်းယေးၵေႃႈ ႁူၵ်းႁူၵ်းႁၢမ်းႁၢမ်း ၼႃႇသေႁင်းၼူထႅင်ႈ ဢပေႃးၸေးလေး ၼၼ်ႉလူး။ မိူဝ်ႈလဵဝ် ၸွင်ႇႁၼ်ၶႃႈ ႁိူၼ်းမႂ်ႇၵေႃႈမီး ၵႃးမႂ်ႇၵေႃႈမီး ႁိူၼ်းယေးမူတ်းသႂ် ၸႂ်ၵွပ်ႈပိူဝ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းၽူဝ်တၢင်းမေး ပိူၼ်ႈၸွႆႈၵၼ်လူး။ ဢမ်ႇပႂ်ႉထႃႈၼိင်ႈၵၼ် ဢမ်ႇပႂ်ႉထႃႈဝႃႈႁင်းၵၼ် ဢမ်ႇပႂ်ႉထႃႈယႃႉတဝ်ၵဝ်း သီႇၵေႇသေႇၼေႇ ပေႉၵိၼ်ၵၼ် ပိူၼ်ႈဢမ်ႇမီးဢဝ်လူး။ ၸႃႉၸိူဝ်းၼႆႉ ၵွပ်ႈႁႅင်းလႃႇ ၵွပ်ႈပိူဝ်ႈဝႃႈ တၢင်းလပ်းသိင်ႇ ၸႃႉၸိူဝ်းၼၼ်ႉ မၼ်းယၢၼ်ၵႂႃႇၵႆ တၢင်းပဵၼ်ယူႇၼႂ်းၼႃႈႁိူၼ်းတႃယေး တၢင်းဝူၼ်ႉၶွင်တၢင်းၽူဝ်တၢင်းမေး ၼၼ်ႉၼေႃႈ။ မိူဝ်ႈၽုၵ်ႈၼႆႉ ယႃႇပေလိုမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈပႅတ်ႈၵၼ် ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၶႃႈ။ သွင်ၵေႃႉၽူဝ်မေး သွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈ သၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈ ႁႂ်ႈလႆႈတႆႈသီႇၸုမ်း။ ဝၼ်းလိူၼ်မႂ်ႇၼိုင်ႈၶမ်ႈမႃးၵေႃႈ တႆႈဢဝ်ၶိုၼ်း ၼင်ႇႁိုဝ်ႁဝ်းၶႃႈတေသူးတွင်းဢဝ် တၢင်းႁိူဝ်ႈႁိူင်းပိူင်းသႂ် သၼ်ႇတႃႉၵၢင်ၸႂ် တီႈႁဝ်းပၢတ်ႈထၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၶုၵ်းၶူၼ်ႉဝူၼ်ႉလႆႈ သဵၼ်ႈတၢင်းပႆ တီႈႁဝ်းတေဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈယူႇၼႂ်းတၢင်းတီႈၶီ တုၵ်ႉၶယၢပ်ႇၵိၼ်း ၼႂ်းပၢၼ်ၵူၼ်း ၶတ်းၸႂ်ၵျိူဝ်းၸႃး ယုၵ်ႉယွင်ႈလႅၵ်ႈလၢႆႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸၼ်ႉၼႄ ဝၼ်းသဝ် တီႈ 13 7 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝၼ်းၽိတ်ႈမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းလူင် ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၶႂၼ်ၽႂ်ပၢႆႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်ႉမႂ်ႇ မႃးသိူဝ်ႈၵူၼ်မၢၵ်ႇႁူဝ် ၵႅပ်းတိၼ်ပႆႇလီဢေႃႈ။ ၵႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈမိူဝ်ႈၼႆႉၼၼ်ႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ၵဝ်း တေႃႇတၢင်းတေၸႃႉႁဵတ်းဢႅၵ်ႇၶွင်ႁဝ်း ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ ႁႃတေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး လွင်ႈၼႆႉပေႃးလႆႈယူႇၶႃႈ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ ၵွပ်ႈပိူဝ်ႈပဵၼ်မႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉတႃႇတႅပ်းမႆႉ မႆႉတူင် မႆႉၵွၼ်ႈ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း လွင်ႈၼႆႉလႆႈယူႇၶႃႈ ပဵၼ်ဝၼ်းဢႃႇၼႃႇယႂ်ႇ ၼင်ႇႁိုဝ်ဢႃႇၼႃႇတေမူတ်းတေသႂ် ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ဢုပ်ႉပိူင်ႇတူဝ်ၸဝ်ႈၵဝ်ႇႁႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ႁႂ်ႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ဢမ်ႇႁႂ်ႈၵူၼ်းၵေႃႉတီႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တူၵ်းတၢင်းယၢပ်ႇၵိၼ်းၵၼ် ၵွပ်ႈပိူဝ်ႈဝႃႈ ၽူႈမီးဢႃႇၼႃႇ မေႃလူလွမ်လုမ်းလႃး ၵၢမ်ႇၸႃႇတႃႇဝႃႇသၼႃႇသေလႄႈ ဢမ်ႇဢဝ်လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ မႃးပဵၼ်ၵၢၼ်ဢုပ်ႉပိူင်ႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ် မၼ်းၵေႃႈတေႁဵတ်းႁႂ်ႈၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇၼၼ်ႉ တေၵူဝ်ယမ် တေၼပ်ႉယမ် တေႁူႉၸၵ်းၸွမ်းၵူၼ်း ၵေႃႉတီႈပဵၼ်ၽူႈဢၼ်ႁူဝ်ထူဝ်းတၢင်းၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႂ်ပၢတ်ႈလႂ်ၵေႃႈယဝ်ႉၶႃႈ။ ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်း ႁၢင်ႈလူင် သၼ်ပူလူၺ်း ၼွင်ၵႅဝ်ႈၶႃႈ မႃးပုၵ်ႈၸွတ်ႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸွတ်ႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸွတ်ႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸွတ်ႇတီႈမႂ်ႇၶႃႈၼႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽိမ်ႇ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇပုၵ်ႈၸွတ်ႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈငဝ်းမၢၵ်ႇမူင်ႈ တီႈသႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပေႃးႁဝ်းၶႃႈလုၵ်ႉတၢင်းၵဵင်းမႆႇ လုၵ်ႉတၢင်းလွႆလေႃႇၵႂႃႇ ၵႂႃႇယဝ်ႉ တေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ႁဝ်းၵေႃႈငွၵ်းၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း။ ဢွၼ်တၢင်းတီႈတေၶိုၼ်ႈၵႂႃႇလွႆဢိၼ်းထၼူၼ်း မၼ်းတေမီးတၢင်းသၢမ်ၽႄထႅင်ႈ ႁဝ်းၵေႃႈငွၵ်းၵႂႃႇၽၢႆႇသၢႆႉ ၶဝ်ႈၵႂႃႇၼႂ်းဝၢၼ်ႈၶွင်ပဝ်ႇၼိူဝ် ၵႂႃႇထိုင်ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ယဝ်ႉၵေႃႈ တေယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ။ ၵႂႃႇယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ဢမ်ႇႁၼ်ၼႆၵေႃႈ တွင်ႈထၢမ်ၸွမ်းႁိမ်းႁွမ်းၼၼ်ႉ ပိူၼ်ႈတေလၢတ်ႈၼႄပၼ်ဝႃႈ ဢေႃႈ သႅင်ႇသီတႃၽွၼ်း မႄႈတိမ်ႇ ယူႇတီႈၼၼ်ႈဢေႃႈ။ ၼၼ်ႉၼႃႇ တွင်ႈထၢမ်ပိူၼ်ႈလႆႈၼေႃႈ။ သူပ်းမေႃဢၢပ်ႇ ၼႃႈမေႃယုမ်ႉၶႃႈ။ ႁဝ်းယူႇလူၺ်ႈၵၼ်လႆႈ ဢမ်ႇဝႃႈၵူၼ်းၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပုၵ်ႈၸွတ်ႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ၵူၼ်းဝၼ်းၸၼေႇဝၼ်းသဝ် မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇပိူၼ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႉတႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပွၵ်ႉတႁူး ဝၼ်းပုတ်ႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶႅမ်ႉလီၼႃႇၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ၵူၺ်းၼႃႇ ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းဢေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႇၵၼ်သုင်ႇသွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ၸူႉတုမ်ပွင်လွင်ႈလႆႈၼမ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်ႇသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇၵူၼ်း ၸၼေႇဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶဝ် တီႈႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸွတ်ႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမုင်ႈမိူင်း မႃးတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း ၵပ်းသိုပ်ႇတီႈၼွင်ႉယိင်းသၢဝ်ၶမ်းၽူင်း မီးမၢႆၽူင်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈ ၵပ်းသိုပ်ႇႁႃၵၼ်လႆႈ တီႈႁူၺ်ႈၽႃၶႃႈ။ ဢမ်ႇၼၼ် ပီႈၼွင်ႉၵွင်းမုင်ႈမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸွတ်ႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼွင်တႃႉမႆႈၸႂ်ၸွမ်းၼႃႇၶႃႈ ထိုင်ၽွင်းယၢမ်းလိူၼ်လပ်းမႃး ဢမ်ႇလီၵၢတ်ႇလီၵႃႇလႃးလႃးၼၼ်ႉၵေႃႈ ၸိူဝ်းၸႃႉၼႂ်းၽွင်းယၢမ်းၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉ ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ၶိူဝ်းတႆးႁဝ်းႁွင်ႉဝႃႈပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉၶႃႈ ၵႆႉတူၵ်းတၢင်းလူႉတၢင်းသုမ်းဝႃႈ ၵမ်းယူႇလီဝႃႈ ၵမ်းၼႃႈႁိူၼ်းတႃယေးတႅၵ်ႇယၢႆႈယုၵ်ႉယၢႆႈဝႃႈ ယၢၼ်ႇသူႇၽေးၶဵၼ်ဢၼ်ႇတရႄႇမႃးၸမ်ႁဝ်းဝႃႈ ၵမ်းလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၽူဝ်မေးယူႇၸွမ်းၵၼ်မႃး လုၵ်ႈၵေႃႈမီး လၢၼ်ၵေႃႈမီး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး မီးၸေးၸုင်ႇယဝ်ႉ မႃးထၢမ်ပႅတ်ႈၵၼ် မႃးထၢမ်မေႃးမေးၵၼ် ထၢမ်ထုပ်ႉပေႃႉႁႅမ်ငႅၼ်းတေႃႇၵၼ် ထၢမ်မၢပ်ႇထၢမ်မႂ်တေႃႇၵၼ်ဝႃႈ ၼၼ်ႉလူး မိူဝ်ႈၵေႃႈထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇႁဝ်းဢူၼ်ႈပိူဝ်ႉ ပေႃးၸိူင်ႉၼင်ႇၼၼ် ၼႂ်းလိူၼ်လပ်းမႃး ပိူၼ်ႈတေလႄႇၵၼ်တႆႈ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၸႂ်တီႈမၼ်းမီးတၢင်းမိူၵ်ႈလိူင်ႇ ၸႂ်မိူၵ်ႈၸႂ်ၵျၢမ်း တီႈမၼ်းယၢမ်ႈပေႃႇမႃးၼႂ်းမၼေႃးၵၢမ်ႇ မၢၵ်ႇႁူဝ်ၸႂ်မၢၵ်ႇဢွၵ်းဢေႃၼၼ်ႉ ပေႃးလႆႈဢၢပ်ႇတႆႈပႅတ်ႈယဝ်ႉ မၼ်းတေၶျေႃႉယွမ်းလူင်း။ တၢၼ်ႇလီၸၢၼ်ႈၸင်းတေႃႇၵၼ်။ ၶုၵ်းၸႂ်လႆႈ မိူဝ်ႈႁဝ်းႁၵ်ႉၵၼ်ၼေႃႈ။ ႁဝ်းႁၵ်ႉၵၼ်ယဝ်ႉ ႁဝ်းလူဝ်ႇမီးတၢင်းမႅတ်ႉတႃႇတေႃႇၵၼ်ၼေႃႈ ၼၼ်ႉၼေႃႈ။ မၼ်းတေမဝ်မၢင်လူင်း မၼ်းတေၶျေႃႉယွမ်းလူင်း ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၵိူတ်ႇပီၼူၶႃႈ ယႃႇပေလႆႈၵၢတ်ႈ၊ ၵေႃႉၵိူတ်ႇပီမႃႉ၊ ၵေႃႉၵိူတ်ႇပီပၢင်တၢႆး၊ ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ၊ ပွၵ်ႈတႃႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇၵူဝ် မွင်ၵေႃႉၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းယွၼ်းဢဝ်မႃးၽုၺ်ႇၶႃႈၼႃႈ၊ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတၢင်းၼႃႈႁိူၼ်းၶွင်ၽႂ်မၼ်းၼေႃႈ။ မွင်ၵေႃႉယူႇၸွမ်းၵၼ်မႃးၶႃႈ၊ လူႇၵေႃႈယႂ်ႇၵၼ်သဵင်ႈဢဝ်ဝႃႈ လႆႈပဵၼ်ပေႃႈထဝ်ႈမႄႈထဝ်ႈဢဝ်ဝႃႈ တွႆႇသၢႆမၢႆၽူင်းမႃး ဢလူဝ်း မိူဝ်ႈလႂ်ၵေႃႈ ၶႂ်ႈပႅတ်ႈၵၼ်ယူႇတႃႇသေႇ။ ၸဵမ်မိူဝ်ႈၶဝ်မႃးယူႇႁိူၼ်းလင်ၼႆႉ ၵွပ်ႈပိူဝ်ႈဝႃႈ ႁိူၼ်းၼိုင်ႈလင်ၼႆႉ မွင်ၵေႃႉဢမ်ႇပွင်ႇၸႂ်ယူႇဝႃႈ ႁဵတ်းယဝ်ႉမႃးယူႇယဝ်ႉၼႆၵေႃႈ တေဢမ်ႇလႆႈႁဵတ်းၵၢၼ်လီၵွင်းမူးၵုသူဝ်ႇ တေဢမ်ႇလႆႈဝၢၼ်းပလိၵ်ႈၽတ်းၵမ်ႇၽဝႃႇယဝ်ႉ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ပွၵ်ႈပိူၼ်ႈပဵၼ်လႆႈၼႆႉ 1 ပီ 1 ပွၵ်ႈၼႆႉ 3 ပီ 1 ပွၵ်ႈ 5 ပီ 1 ပွၵ်ႈၼႆႉ ပိူၼ်ႈတေလႆႈပၢင်းဢဝ်ၸဝ်ႈသင်ႇၶႃႇရႁၢၼ်း မႃးမဵတ်ႉတႃႇမင်ႇၵလႃႇၽတ်းၵမ်ႇၽဝႃႇ မႃးၵၢပ်ႈသွမ်းတီႈႁိူၼ်းတီႈယေး လူႇၵၢပ်ႈဢၢပ်ႈပၼ်ဢဝ်ၵုသူဝ်ႇ သူင်ႇပၼ်ၸိူဝ်ႉၸႃႉပိူၼ်ႈ ယၢမ်ႈပဵၼ်ၸဝ်ႈၶွင်တီႈႁေႃတီႈႁိူၼ်း ပူႇႁဝ်းၼႄႇ ႁဝ်းၼၢႆးႁဝ်းၼႄႇ ၸႃႉၸိူဝ်းၼႆႉ ႁဝ်းတၵ်းတေလႆႈႁဵတ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်ၼႆလႄႈ ႁႂ်ႈႁဵတ်းၵႂႃႇ ပေႃးၸရေးၶႂ်ႈလႆႈငိုၼ်းသူၼၼ်ႉ တူၺ်းဢဝ်ၶႃႈ ၵူၼ်းဝူၼ်ႉလီၶႃႈ။ ႁႂ်ႈႁဵတ်းၼႆ ႁႂ်ႈပၢင်းမုၼ်ၸဝ်ႈမႃး ဢမ်ႇၸႂ်ႈဝႃႈ ပၢင်းၶႃႈႁဝ်းမိူဝ်းတီႈႁိူၼ်း ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ တီႈႁႂ်ႈလႆႈလၢတ်ႈပၼ်ၼၼ်ႉၼေႃႈ။ မွင်ၵေႃႉၼႆႉ မၼ်းဢမ်ႇၶႂ်ႈဢၼ်ၼႆႉၶႃႈ ဢမ်ႇၶႂ်ႈႁဵတ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇမႃးသၢၼ်ၶတ်း။ တူၺ်းဢဝ်ၶႃႈ ၼႂ်းၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈၼႃႇ ၼၢင်းသုၸႃႇတႃႇၼႆႉ ဢွၼ်တၢင်းတီႈတေၶဝ်ႈဝႃႇၵေႃႈ ပိူၼ်ႈၵေႃႈၵၢပ်ႈၶႃႈ၊ ၼႂ်းဝႃႇပိူၼ်ႈၵေႃႈၵၢပ်ႈသွမ်းၶႃႈ၊ ဝၢႆးဢွၵ်ႇဝႃႇပိူၼ်ႈၵေႃႈၵၢပ်ႈသွမ်း ပၢင်းဢဝ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မႃးသုင်းသွမ်းတီႈႁိူၼ်းယူႇတႃႇသေႇ။ မိူၼ်ၼင်ႇၼႂ်းသိုၵ်းပိုၼ်း တီႈလႆႈလူႇသၢင်ႇၵၢၼ်းၵမ်ဝႃႇ သၢင်ႈပႅင်ႇၶဝ်ႈဝႃႇ ၸႃႉၸိူဝ်းၼႆႉ ၼႂ်းသိုၵ်းပိုၼ်းၶႃႈ ႁဝ်းၶႃႈဢမ်ႇၸႂ်ႈလႃႈလီႈႁေႃး ဢမ်ႇၸႂ်ႈလႃႈလီႈၽိုၼ်ၽႄပျႃးၼႄပၼ်ၵၼ်။ ပေႃးၸိူင်ႉၼင်ႇၼၼ် ဝၼ်းလိူၼ်လပ်းၼႆႉ တႆႈပႅတ်ႈၼႃႈ ၼင်ႇႁိုဝ်တေႁူႉၸၵ်းၶျေႃႉယွမ်းတေႃႇၵၼ်ၶႃႈ။ မၼ်းတေပဵၼ်ပုၼ်ႈၽွၼ်းလီ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ။ မေးဝႃႈ ပေႃႈၸေးလေး မိူဝ်ႈပူၼ်ႉမႃး ပေႃးဢမ်ႇမီးပေႃႈၸေးလေး ပဵၼ်သၢၵ်ႈသေႇ ဢမ်ႇပၼ်တၢင်းႁူႉတၢင်းမေႃ တၢင်းၽူဝ်တၢင်းမေးၼႆႉ လီဢၢႆလုၵ်ႈထူၼ်ႈၼႃႇဝႃႈ လုၵ်ႈပေႃးလႆႈသွၼ်ႁဝ်း ၽူဝ်မေးမေႃးၵၼ်ယူႇတႃႇသေႇ ဢယွႆႇၵေႃႈဢမ်ႇၸႂ်ႈဢေႇဢေႇယဝ်ႉ။ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉမႄႈလိမ်းမႄႈတႅင်။ ပုၵ်ႉၸေႃႇၸမ်ဢိတ်းၼိုင်ႈၶႃႈ မိူဝ်ႈလဵဝ်ၼေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႇလႆး ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈတၢင်းငွၵ်း တီႈငဝ်ႈမႆႉလူင် တီႈၸဝ်ႈမိူင်းမႄႈမႃႇလႆးၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇ လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေၵႂႃႇပုၵ်ႉၸေႃႇတဵၼ်းမႃးဝႆႉထႅင်ႈၶႃႈ။ လႆႈၶႃႈ ၵမ်းတေသပ်းလႅင်းၼႄပၼ်ၶႃႈ။ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမႄႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁႄႇလူဝ်ႇ။ ဢေႃႈၶႃႈ တႆးတႄႉၼႃႇ မၼ်းယွႆႉတၢင်း ယၢင်ႇဢဝ်တၢင်းၶႂႃမိုဝ်းဢႃႈၶႃႈ။ လႅမ်ႈၸေႈႁင်လူး။ ၸေႈၶိူၵ်ႈဢေႃႈ။ လႅမ်ႈဢေႃႈ ၸေႈ ယၢင်ႇဢဝ်ၸေႈလိူင်ၶႃႈ။ ၸေႈလိူင် ၸေႈလိူင်။ လုၵ်ႈၵိူတ်ႇဝၼ်းႁင်လူး။ ဝၼ်းသုၵ်းဢေႃႈ။ သွၵ်ႈၵျႃႇဝၼ်းသုၵ်း။ ဢသၢၵ်ႈၵႃႈႁိုဝ်။ ဢသၢၵ်ႈၶႃႈလႆႈ 45 ဢေႃႈ။ 45။ ပုၵ်ႉၸေႃႇတီႈလႂ်မႃးလူး။ တီႈၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး။ တႆႈမႃးႁိုင်ယဝ်ႉၼႄႇလုၵ်ႈ၊ တႆႈမႃးလၢႆပီယဝ်ႉ။ ဢေႃႈ ၶႃႈတႆႈမႃးလႆႈ 7-8 ပီယဝ်ႉၶႃႈ။ 7-8 ပီယဝ်ႉၼေႃႈ။ ဢေႃႈ။ ၼၼ်ႉ ၼၼ်ႉမီးၸိုဝ်ႈလုၵ်ႈၵေႃႉလဵဝ်ၼႄႇ။ ဢေႃႈ မႅၼ်ႈယဝ်ႉၶႃႈ။ ၽူမ်သႂ်ႇ ၶႃသႂ်ႇၵေႃႉလဵဝ် မိူဝ်ႈၼႆႉ။ လႆႈ လႆႈ လႆႈၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းလႆႈငိုၼ်းလႆႈၶမ်းဢီႈသင်မႃးၵေႃႈယဝ်ႉၼေႃႈ။ ဢေႃႈ ယႃႇပေဢဝ်ငိုၼ်းၼၼ်ႉဝႆႉၸွမ်းတူဝ်ႁဝ်းၼမ်၊ ဢဝ်မွၵ်ႈႁဝ်းပေႃးၸႂ်ႉၸၢႆႇၼႂ်း 1 ဝၼ်းၼႃႇ။ ဢေႃႈ ဢေႃႈ ဢေႃႈ။ ပေႃးပဵၼ်ၸိူင်ႉၼၼ် ဢဝ်သိမ်းဝႆႉၼႂ်းတိုၵ်းၼႂ်းႁင်ၼေႃႈ။ ဢေႃႈ ဢေႃႈ ဢေႃႈ။ ဢမ်ႇၸႂ်ႈၽေးၶဵၼ်ဢၼ်တရႄႇ။ ၵူၺ်းၼႃႇဝႃႈ ႁဝ်းလႆႈသင်မႃးၼမ်ၵေႃႈ ယႃႇပေႁႂ်ႈၵူၼ်းႁူႉၼမ်ၼေႃႈ။ လုၵ်ႈၵေႃႈ ဢေႃႈ ၵႃးဢွင်ႇၶၢႆမၼ်း ႁဵတ်းၵၢၼ်ဢွင်ႇတီႈၼၼ်ႈတီႈၼႆႈၼႆၵေႃႈ လုၵ်ႈၵေႃႈႁူႉၸၵ်းၽေၼေႃႈ။ ယဝ်ႉၵေႃႈ ဢေႃႈ ၼႂ်း 1 ဝၼ်းၼႃႇ ႁဝ်းတၢၼ်ႇလီၸႂ်ႉၵၢၼ်ၼၼ်ႉ ႁဝ်းၵေႃႈဢဝ်ၵႂႃႇၵၢၼ်ၼၼ်ႉၵူၺ်း၊ ဢမ်ႇၸႂ်ႈၽေးၶဵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်ၶႃႈ ယူႇလီၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁႂ်ႈလုၵ်ႈ။ ယင်းလုၵ်ႈၶႂ်ႈထၢမ်ပေႃႈႁဝ်းဝႃႈ ပေႃးသိုဝ်ႉႁိူၼ်းၵူၼ်းဝၼ်းသဝ်မိူၼ်ၵၼ်ၼႆ တေသိုဝ်ႉဝၼ်းလႂ်လီၶႃႈပေႃႈ။ ဢဝ်လၢႆထၢပ်ႈလႃႇ မႄႈလဵင်ႉ။ သိုဝ်ႉဝၼ်းထၢပ်ႈလဵဝ်ၵူၺ်းၶႃႈ၊ သိုဝ်ႉၽွၼ်ႇၼေႃႈ ဢမ်ႇၸႂ်ႈသိုဝ်ႉသူတ်း။ သိုဝ်ႉဝၼ်းတၼင်းလႃႇ ဝၼ်းၸၼ်ထီႉ 15 ၼႆႉ ၶႅမ်ႉၼႃႇၼႃႇ။ ဢေႃႈ။ လိူၼ် 8 ပထမမႂ်ႇ 1 ၶမ်ႈၼၼ်ႉၼႃႇ။ ယူႇတၢင်းလႂ်လုၵ်ႈ။ ယူႇၵဵင်းလၢဝ်ဢေႃႈ။ ၵဵင်းလၢဝ် ၵဵင်းလၢဝ်ၼႆႉ ပုၵ်ႉၸေႃႇတဵၼ်းတီႈလႂ်ၼႆႉ။ ပုၵ်ႉၸေႃႇတီႈလၢၼ်ႉမႄႈၼႃႉဢေႃႈ၊ မႄႈၼႃႉသိမ်းတိူဝ်းဢေႃႈ။ လႆႈ လႆႈ ပုၵ်ႉၸေႃႇဝၼ်းၼၼ်ႉ ပေႃးဢၼ်ၼႆႉမႃးယဝ်ႉၼႆၵေႃႈ လဵင်ႉၸဝ်ႈတီႈပိူၼ်ႈပႃး ဝႆႈၸဝ်ႈတီႈပိူၼ်ႈပႃးၼႃႇ။ ဢေႃႈၶႃႈ။ ယၢင်ႇဝၼ်းထီႉ ယၢင်ႇၵႃႈၼႆႉ ပေႃးဝၼ်းၼႆႉ ဝၼ်းထီႉ 15။ 15 လုၵ်ႈ။ ယၢမ်းဝၼ်းလိူၼ်မႂ်ႇ လိူၼ် 8 မႂ်ႇ 1 ၶမ်ႈၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈ။ ၵႆယိုတ်ႈယၢဝ်း ၸႂ်ၶဝ်ၽၢတ်ႇယၢၼ်မႃး။ ဝႆႉႁႂ်ႈၸႂ်ဢွၼ်ႇႁွၼ်ႇပျေႃႇ သေႃႇႁေႃသုၵ်းလိူၼ်မႆႈ တွမ်ႉလႆႈမိူၼ်ဝၼ်းမိူင်းၵဝ်ႇ ပီၼႆႉဝၼ်းၵဝ်ႇ။ ပႃးႁူဝ်ၸႂ်ဝူၼ်ႉထိုင်ၶွပ်ႈၶိုၼ်း ႁူႉတိုၼ်းဝႃႈဢမ်ႇပွင်ႇ ၽွင်းမိူဝ်ႈတူၵ်းႁွတ်ႈမိူင်းပိူၼ်ႈၶဝ်ယဝ်ႉၼႆဢေႃႈ။ လႆႈၵေႃႈဝူၼ်ႉၶွပ်ႈထိုင်ၵႂႃႇ မႃႇတႃႇပီႇတႃႇပေႃႈဢိင်မႄႈ ၵိုင်ႇႁူမ်ႈပႃးပီႈလေႃးၼွင်ႉပွင် ဢိၵ်ႇၸဵမ်ၼႃႈလေႃးဢဝ်။ ၸိူဝ်းၸႃႉသၢဝ်ၸုပ်ႈသႅၼ်း မႅၼ်ႈႁၢႆၵေႃႉယိင်းၵေႃႉၸၢႆး မိူဝ်ႈၽွင်းလႄႇႁႃႁူမ်ႈႁဵတ်းၼႃႇႁူၺ်း။ သမ်ႉထႅင်ႈပႃးထိုင်ၶၢဝ်းၶႃႈ ဢွၵ်ႇဝႃႈလႄႈလူၼ်ႉႁႃႉ မၼ်းၼႃႇမူၼ်ႈသိူဝ်းပျေႃႇတႃၼိုင်ႈႁၢင်ႈၵူၺ်း။ တူၺ်းလႃႈၶၢဝ်းမိူဝ်ႈလိူၼ်လုၵ်ႈလႆႈႁွတ်ႈမႃး ႁူႉပႃးဝႃႈတိုၼ်းဢမ်ႇလိုမ်း လႆႈသၢၵ်ႈပွၵ်ႈသၢင်ႈပၢၼ်တႄႉယဝ်ႉၼေႃႈ။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်တႄႉတႄႉ လႄႈလႂ်ပၢတ်ႈလႂ် ၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇၵေႃႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၶိုင်ပွင် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇသီႇ တၢင်းႁူႉတၢင်းမေႃ မီးသိၼ်သမႃႇထိပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီတၢင်းၶီ ႁႂ်ႈယၢၼ်တၢင်းၽၢၼ် ႁႂ်ႈၽၢတ်ႇၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းပၢၼ်ပဵၼ်ၵူၼ်း ယူႇလီမဝ်ႇၵႃး ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ႁႂ်ႈယူႇၼႂ်းၵႄႈၵၢင် တဵမ်ထူၼ်ႈၸေးၸုင်ႇ ဢႃႇယုင်ႇၽွၼ်းလီ ၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီသေလႄႈ ပီတင်းပီ လိူၼ်တင်းလိူၼ် ဝၼ်းတင်းဝၼ်း ဝူင်ႈတင်းဝူင်ႈ လိူၼ်တင်းလိူၼ် သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ် တေၵျုၵ်ႉမုၼ်းပဝ်ႇ လူင်းၼႂ်းၼမ်ႉမၢၵ်ႇၶွၼ်ႈမၢၵ်ႇႁၢၼ် ဝၼ်းမိူဝ်ႈၽုၵ်ႈၼႆႉၶႃႈ။ ပီႈၼွင်ႉၸႆးပရႃႇၵၢၼ်မိူင်းၽၢင် တီႈလႆႈတွင်ႈထၢမ်ၵၼ်ၶဝ်ႈမႃး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၸႆးပရႃႇၵၢၼ်မိူင်းၽၢင် ပူႇၸေႃႇၶွင်တႄႉတႄႉ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇပူႇၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူဝ်ႇရီႇမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်းၼေႃႈ ၵႂႃႇပူႇၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်းၶၢႆႉ မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼိုင်ႈၸုမ်ႇ ႁဝ်းတေပုၵ်ႈၸေႃႇ တၢင်ႇဢဝ်ၵုင်ႇဢဝ်မုၼ်ၶႃႈ။ 109 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူမ်ႇႁိူတ်ႇႁၢင်ႈႁႅင်း တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေထပ်းထႅင်ႈ မျႃႉထွၵ်ႈမျွၵ်ႈပၼ်ႁဝ်း ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၶွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ႁူမ်ႈလူၺ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ၼိုင်ႈထူပ်းၼိုင်ႈမတ်ႉၵေႃႈ 98 ဝၢတ်ႇၵႃႈၼၼ်ႉၵူၺ်း။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူင်းၵွၵ်ႇ ၵုင်းထဵပ်ႈ မႄႈႁွင်ႈသွၼ် မႄႈသၢႆ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပဵင်းလူင်ၵေႃႈယဝ်ႉၶႃႈ ပုၵ်ႈၸေႃႇ 98 ဝၢတ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ၵႂႃႇပုၵ်ႈၸေႃႇတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ၵႂႃႇတီႈၼၼ်ႈ ဢမ်ႇတၼ်းၶိုတ်းပေႃးၸေးလေး ဢမ်ႇတၼ်းလႆႈပေႃးၸေးလေး။ ၶွပ်ႈၶုၼ်မုၼ်တၢင်ႇ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃးပွင်ၸႅင်ႈလႅင်းပၼ် တီႈမၢႆၽူင်းၶၢဝ်ႇ ပေႃးၸေးလေးပၢၼ်ၵဝ်ႇလႆႈၼေႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် ဢဝ်မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တႃႇတီႈတေၸုၵ်းမုၼ်းပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ လႆႈမႃးဢၢပ်ႇမႃးတွင်ႈ ၶတ်းသီသုၵ်ႈသူၺ်ႇလၢင်ႉ ၵႃႇယႁၢင်ႈၽၢင် ၵႃႇယဝၸီႇမၼေႃးၵမ်ႇ တူဝ်ၽႂ်ၸႂ်မၼ်းၶႃႈ။ လွတ်ႈၼမေႃးတသ်သ သၢမ်ပၢတ်ႈ ၸေးသၢမ်ပၢတ်ႈ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ႁဝ်းၵေႃႈမႃးလွတ်ႈသရၼသၢမ်ပိူင် တီႈႁဝ်းယွၼ်းၶၢမ်ႇသိၼ်ႁႃႈ သိၼ်ပႅတ်ႇ သိၼ် 10 ၼၼ်ႉ ပိူၼ်ႈႁွင်ႉဝႃႈ သရၼသၢမ်ပိူင်ၶႃႈ။ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ။ တုတိယမ်ပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ယဝ်ႉ၊ တတိယမ်ပိ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ယဝ်ႉ ပဝ်ႇလူင်း။ ပုတ်ႉထင်ႇၵေႃႈပဝ်ႇ တုတိယမ်ၵေႃႈပဝ်ႇ တတိယမ်ၵေႃႈပဝ်ႇ။ ၵမ်းၼၼ်ႉၵေႃႈ ႁဝ်းၵေႃႈမႃးလွတ်ႈၵႃႇထႃႇၶႃႈ။ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႁႃ သပ်ႉပဢုပတ်ႉထဝေႃး ဝိၼသၼ်ႇတုၶႃႈ။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ႁဝ်းၵေႃႈတွင်ႈတဵဝ်းၸိၵ်းႁူဝ်ႁဝ်းလူင်း ႁႂ်ႈမၼ်းတိူဝ်ႉၵႃႇယႁၢင်ႈၽၢင်ႁဝ်း တင်းမူတ်းတင်းသဵင်ႈ ဝိၼ်ႇဝၢႆႇၵႂႃႇ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း လႆႈလီၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် ပီႈၼွင်ႉမႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပၵေႃႇလမ်း ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး တီႈယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉဢေႃႈ။ ယဝ်ႉတၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ ပေႃးဢၼ်တေတႆႈတဵၼ်းဝၼ်းလႂ်လီႁႃႉၼၼ်ႉ လုၵ်ႈၶႃႈတေၶဝ်ႈႁဵတ်းၵၢၼ်ဝၼ်းဢႃးတိတ်ႉဢေႃႈ။ မၼ်းတေႁဵတ်းၵၢၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၼႄႇ။ ဢေႃႈ မၼ်းၵိူတ်ႇဝၼ်းသင်လႃႇၼၼ်ႉ။ မၼ်း ၵိူတ်ႇဝၼ်းဢၼ်ၵျႃႇတေးဢေႃႈ။ ဢေႃႈ ၵျႃႇတေး ဝၼ်းၽတ်းၵႂႃႇ ၽုၵ်ႈၸေႃႇမႃးၶႃႈၼႄႇ။ ဢေႃႈ ၽုၵ်ႈၸေႃႇမႃးဢေႃႈ။ ၽုၵ်ႈၸေႃႇတီႈလႂ်မႃးလႃႇ။ ပၢင်မၢၵ်ႇၽႃဢေႃႈ။ ဢေႃႈ ပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇၼေႃႈ။ ဢေႃႈ မိူဝ်ႈၼႆႉ ၸွင်ႇတၼ်းႁိုဝ် တႆႈမိူဝ်ႈၼႆႉၵေႃႈလႆႈၶႃႈ။ ဢေႃႈ မိူဝ်ႈၼႆႉတၼ်းဢေႃႈ တူၺ်းႁႃလုၵ်ႈ သူပ်းဢွင်ႇမႃး ဢဝ်မႃးဝႄႉ ထူဝ်းတီႈၸွမ်းတၢင်းၼႆႉ။ ၾူၼ်ၸွင်ႇတူၵ်းႁိုဝ်။ တူၵ်းဢေႃႈ တူၵ်းတင်းဝၼ်းဢေႃႈ။ လႆႈ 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 တႆႈဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ 7 မူင်း 9 မိၼိတ်ႉ ၶမ်ႈၸူဝ်ႈၼႃႈ။ ဢေႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ၶႂ်ႈႁူႉဝႃႈ ဝၼ်းလႂ်ဝၼ်းလီဢေႃႈ ပီႈသြႃႇ။ ပဵၼ်ႁႅင်းဝႃႈလႃႇ။ တေဢွၵ်ႇလူတ်ႉဢေႃႈ။ လၢႆလမ်းလႃႇ မႄႈလဵင်ႉ။ လမ်းလဵဝ်ၶႃႈ။ ယူႇတၢင်းလႂ်ၵၼ်လႃႇၼႆႉ။ ယူႇတၢင်းလႂ်ၵၼ် ယူႇၼွင်ၽိုင်ႈၶႃႈဝႃႈ။ ၼွင်ၽိုင်ႈၶႃႈဝႃႈၼေႃႈ။ ၵူၼ်းတေဢုပ်ႇသမ်ႉဢုပ်ႇၼေႃႈ၊ ၵူၼ်းၶႂ်ႈဢုပ်ႇသမ်ႉဢုပ်ႇၼေႃႈ။ မေႃ မၼ်းပေႃးမေႃဢုပ်ႇၶႃႈဝႃႈ။ သိုဝ်ႉဝၼ်းတၼင်းလႃႇ ဝၼ်းၸၼ်ထီႉ 15 ၼႃႇ မၼ်းၵိူတ်ႇဝၼ်းဢီႈသင်လႃႇ။ ၵိူတ်ႇဝၼ်းၽိႁတ်ႉဢေႃႈ။ လုၵ်ႈဝၼ်းပုတ်ႉဢႃႈ။ ၵိူတ်ႇဝၼ်းပုတ်ႉၶႃႈဝႃႈ။ ပွၵ်ႈတႃႇႁူႉဝၼ်းပုတ်ႉ ယႃႇပေၸႂ်ႉသီၶွင်ႇ ယႃႇပေၸႂ်ႉသီပိူၵ်ႇမၢၵ်ႇၸွၵ်းၼႃႇ။ ဢေႃႈၶႃႈ။ ၼွင်ၽိုင်ႈ ၵဵင်းမႆႇၼၼ်ႉၼႃႇ။ ဢေႃႈၶႃႈ။ ဢဝ်ၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ပုၵ်ႈၸေႃႇတဵၼ်းၵၼ်လႂ်ဝႃႈ။ တီႈၵွင်းမူးပုတ်ႉၼၼ်ႉ။ တီႈလႂ်လႃႇၼၼ်ႉ တီႈဝဵင်းၵုမ်ၵၢမ်ႁႃႉ။ ဢေႃႈ ၸႂ်ႈဢေႃႈ ဝဵင်းၵုမ်ၵၢမ်ဢေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၼေႃႈ။ ဢေႃႈ လႆႈ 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 သိုဝ်ႉၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ လုၵ်ႈၼႃႇ။ ဢေႃႈ ဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ်ထီႉ 15 ၼမ်ႉသထေးၼၼ်ႉ ဝၼ်းၼၼ်ႉၼႃႇ။ ဢေႃႈ။ ယူႇလီ ယူႇလီမၢၵ်ႈမီးၼႃႇ ပွင်ႇၸႂ်ၼေႃႈ။ ဢေႃႈ ဢေႃႈ။ ၸဝ်ႈမႃးၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ဢူၺ်း တူၵ်းၵိၼ်ၼမ်ႉၼႃႈၽိူၼ်ၵူၺ်းၼႆႉ ပေႃးယိင်ႈဢိူင်ႇဢိူင်ႇ။ ပေႃးဢမ်ႇၸႂ်ႈသေ လုၵ်ႈၶိင်းၵၢင်ႉၶိင်းၵဵပ်း ပွင်ဢွၼ်ထၢမ်မိူင်း ႁဝ်းတေတိုၼ်းဢဝ်ၶဝ်ႈႁဵၼ်းၸဝ်ႈႁဵၼ်းၶေႃၼႆဢေႃႈ။ လူမ်းထူင် လူမ်းထူင် တီႈၼွႆႉသႂ်ႇၼႂ်းၼွင်ၼႆႉ ၶွင်ပိူၼ်ႈတင်းႁူႉမီးၵေႃႈ လွမ်ၶျွင်း ၼမ်ႉဢမ်ႇၼွင်းသင်ႇသင်ႇ မီးၶႅၵ်ႇမႃးၶမ် မႃးႁဵၼ်းလမ်ႁၢင်ႈလႃႈၼေႃႈ မိူဝ်ႈၼႆႉၶႂ်ႈၵၢင်ၽၢတ်ႇယၢၼ်ၵိုင်ႇ။ ၽူႈယူႇသူဢမ်ႇႁၵ်ႉပႅင်း လႅင်ယိင်းၼွင်ႉတဵမ်ပိုင်း သူၸၢင်ႈမႃးလၢတ်ႈၵၼ် ယွၵ်ႇၵဝ်ယဝ်ႉႁဵၼ်းသင်လႃႈၼေႃႈ။ ဢေႃႈၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ မႄႈလဵင်ႉတၢင်းလွႆဝႃးဝီး ပေႃႈလဵင်ႉတၢင်းလွႆၸၢင်ႉၼေႃႈ။ ၵႂႃႇပုၵ်ႈၸေႃႇၵၼ်တီႈမႄႈသူၺ်ၶႃႈၼႃႈ။ ဢၼ်ၼႆႉ ပိူၼ်ႈတႆႈမႃးလႆႈ 10 ပီယဝ်ႉ ပေႃးၸေးလေး ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢူတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၸူမ်းၸွမ်းပီႈၼွင်ႉတၢင်းၸၢင်ႉၽိူၵ်ႇ ပီႈၼွင်ႉတၢင်း ဢၼ်ၼႆႉၶႃႈ တၢင်းလွႆသုတဵပ်ႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ။ ႁဝ်းၶႃႈၵႂႃႇၵျွင်းၵူႈဝၼ်းသိၼ်ဝၼ်းၽြႃး ၶိုၼ်ႈၵျွင်းလွင်းမွၵ်ႇၶႃႈ။ ၵႂႃႇဝႆႈၽြႃး ၶဝ်ႈၵမ်ႇမထၢၼ်းတႃႇသေႇဢေႃႈ။ ဢၼုမေႃးတၼႃႇသႃႇထုၼေႃႈ။ ပိူၼ်ႈတေၵႂႃႇပုၵ်ႈၸေႃႇတဵၼ်းပႃး ဝဵင်းၵဵင်းမႆႇ ပေႃးပဵၼ်တီႈၵျွင်းပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ ဝၼ်းထီႉ 14 မိူဝ်ႈၽုၵ်ႈၼႆႉ လိူၼ်လပ်းၽဵင်ႇပဵင်းၵၼ်ၼေႃႈ။ တႆႈပႅတ်ႈယဝ်ႉ တၼင်းလႃႇ ဝၼ်းၸၼ်ထီႉ 15 ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်း လၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈမၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶွင်လီဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉ တီႈ 14 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉထႆးတေႁူပ်ႉထူပ်းထိုင်ၺႃး ပဵၼ်လိူၼ် 7 လွင်ႈ 14 ၶမ်ႈ၊ ပီႈၼွင်ႉမိူင်းတႆးတေပဵၼ်လိူၼ် 7 လွင်ႈ 15 ၶမ်ႈ။ မိူင်းတႆးလပ်းပိၼ်ႈၽူၼ်ၶႃႈ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃး လိူၼ်မႂ်ႇလိူၼ်လွင်ႈ တေၽဵင်ႇပဵင်းၵၼ်ၵႂႃႇ တႄႇဝၼ်းတီႈ 15 ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်တင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ၊ သၵ်ႉၵရဵတ်ႈပီတႆး 2120 ၼီႈ၊ ပီဢင်းၵိတ်ႉ 2026၊ ပီၵေႃးၸႃႇ 1388 ၶု။ မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေႇတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ။ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ လိူၼ်လပ်းမဝ်ႇၶႃႈ ႁူပ်ႉထူပ်းၺႃးပဵၼ်ဝၼ်းပႅတ်ႈ ဢီႈသင်ၵူႈသမ်ႇၵူႈလွင်ႈ တီႈယၢမ်းမႃးသၢၼ်ၶတ်း တၢင်းလီတၢင်းမျၢတ်ႈ တၢင်းၶူႈၶူၼ်းဝူၼ်ႉလႆႈ တၢင်းတီႈလီၶွင်ႁဝ်း ဢဝ်ပႅတ်ႈတင်းသဵင်ႈၶႃႈ။ ဢၵျၢင်ႉယွၵ်ႇၵေႃႈယဝ်ႉ တၢင်းတုၵ်ႉၶယၢပ်ႇၵိၼ်း တၢင်းတုၵ်ႉယၢပ်ႇတၢင်းၽၢၼ်ၵေႃႈယဝ်ႉ ဢၼ်လႂ်တီႈမၼ်းဢမ်ႇလီတေႃႇလုၵ်ႈတေႃႇလၢၼ် တေႃႇတူဝ်ႁဝ်းၵေႃႈယဝ်ႉ ဢဝ်ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ သုတ်းတွင်းတိူင်းတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢထိၵ်ႉထၢၼ်ႇ မိူဝ်ႈႁဝ်းၶႃႈလႆႈ ဢၢပ်ႇၼမ်ႉမၢၵ်ႇၵွၼ်ႇမၢၵ်ႇႁၢၼ်ၵၼ်ၶႃႈ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ် တွၼ်ႈၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ပထၼႃႇတၢင်းယူႇလီၵေႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈၸဵဝ်းလႆႈယူႇလူၺ်ႈတၢင်းမၢၵ်ႈမီး ပထၼႃႇသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၵေႃႈ ႁႂ်ႈလႆႈယူႇလူၺ်ႈတၢင်းငိုၼ်းၶမ်း ဢုၵ်ႉၸႃႇပိတ်ႉၸေး ပထၼႃႇၶႂ်ႈလႆႈမေးတီႈလီ ၽူဝ်တီႈလီၼႆၵေႃႈ ၶႅၼ်းတေႃႈ ႁူပ်ႉထူပ်းထိုင်ၺႃး ၸူႉႁၵ်ႉတီႈလီ ၽူဝ်တီႈလီ မေးတီႈလီ ပထၼႃႇႁႂ်ႈယူႇယၢၼ်ၵႆ တၢင်းၶီတၢင်းၽၢၼ်ၼႆၵေႃႈ ၶႅၼ်းတေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႂ်ႇယူႇယၢၼ်ၵႆ တၢင်းယၢပ်ႇတၢင်းၽၢၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ၵူၼ်း ႁႂ်ႈလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။